ၼႆၶႃႈ မိူဝ်ႈၼႆႉ ႁဵတ်းလူႇၶေႃၸဝ်ႈမိူင်းၶႃႈ ၸဝ်ႈၼမ်ႉႁူးၼေႃႈ ႁူၺ်ႈသေႃႉ ႁူၺ်ႈလုၵ်ႉသေႃႉ ၼမ်ႉႁူးႁူၺ်ႈသေႃႉ ၼႆၶႃႈၼႆႉ ၼႆႉႁဵတ်းလူႇ မိူဝ်ႈၼႆႉ ဝၼ်းသၢင်းၵႅၼ်ႇၶိုၼ်ႈ ၼႆႉ ဢူႈထဝ်ႈ ဢူႈလုင်းၶဝ်ၵေႃႈ ဢွၼ်မႃးၸွႆႈႁဵတ်း ၵၢၼ်တၢင်းလီ ၼႆႉၶႃႈ ႁဵတ်းလူႇ မိူဝ်ႈၼႆႉ ဝၼ်းသၢင်းၵႅၼ်ႇၶိုၼ်ႈ ႁဵတ်းလူႇၶိုၼ်ႈၸွမ်းမိူဝ်ႈၼႆႉ တီႈႁူၺ်ႈၼမ်ႉႁူးသေႃႉ ၵေႃႈဝႃႈ ၼမ်ႉႁူးတီႈၼႆႈ တေမီးမွၵ်ႈ 10 ပီပၢႆယဝ်ႉၼႆႉဢေႃႈ။ ၼမ်ႉႁူးဢမ်ႇဢွၵ်ႇဢေႃႈ ဢွၵ်ႇၵေႃႈဢမ်ႇထိုင် ဢမ်ႇၶွပ်ႈၶိင်ႇ။ ၼႂ်းပီၼႆႉ ၼႆႉၼမ်ႉၵေႃႈလႆၶႅမ်ႉၼႃႇၶႃႈ။ ၼႆႉၶႃႈ ၼႆႉၼမ်ႉ ၼႆႉဢၢင်ႇၶႂၢင်ႇ ၼမ်ႉႁူးၶႃႈၼႆႉ။ ၼႆႉ ပႆႇယၢမ်ႈမီးၽႂ်မႃးႁဵတ်းလူႇၶေႃ ၸဝ်ႈမိူင်း ၸဝ်ႈၼမ်ႉႁူးသေပွၵ်ႈၼႆၶႃႈ။ ၼႆႉၶႃႈ ဢွၼ်ႁူဝ်ႁႂ်ႈမႃးႁဵတ်းလူႇ ၼႆႉၶႃႈ။ ၼႆႉ ၶဝ်ၸၢင်ႉၶဝ်မႃးၼႆႉၶႃႈ။ ၼႆႉၶႃႈ ၼင်ႇပီႈၼွင်ႉ ဝၢၼ်ႈလွႆဢၢႆႁဝ်းၶဝ် ၵူၼ်းၵူၼ်းသူၼ်ၼေႃႈ ၵေႃႈၼမ်ႉၵိၼ်းၼမ်ႉၵႆၼႆႉၵေႃႈ ဢွၼ်ၵၼ်မႃးႁဵတ်းလူႇ ၼမ်ႉၵေႃႈၶႅမ်ႉ ႁဝ်းၶႃႈမႃးႁဵတ်းႁေႃလူႇတီႈၼႆႈဢေႃႈ။ မိူဝ်ႈၼႆႉ ဝၼ်းသၢင်းၵႅၼ်ႇၶိုၼ်ႈ လိူၼ် 5 လွင်ႈ 4 ၶမ်ႈၼေႃႈ။ ၼႆႉၶႃႈ ၼမ်ႉႁူးၵေႃႈမီးတၢင်းၼႆႉဢေႃႈ ၼမ်ႉႁူး ၼႂ်းတၢင်းပုၼ်ႉၶႃႈၼႆႉ ၼမ်ႉႁူးဢွၵ်ႇတီႈပုၼ်ႉ ၼႆႉၶႃႈ ၼမ်ႉႁူးၶႅမ်ႉၼႃႇၶႃႈၼႆႉ ၼႆႉ ၼမ်ႉႁူးၽုတ်းဢွၵ်ႇၼႃႇ ၼမ်ႉႁူးၸိူဝ်းၼႆႉ တေမီးၽဵဝ်ႈမူတ်းမူတ်းၶႃႈၼႆႉ။ ၼႂ်းပီၼႆႉ တင်းပီဢမ်ႇႁႅင်ႈၶႃႈ ၼမ်ႉမၼ်းလႆၶႅမ်ႉၼႃႇ ပီႈၼွင်ႉ ၵႂႃႇမႃးမႃး ၸွမ်းတႃႈၸွမ်းတၢင်း ၸဝ်ႈလူတ်ႉၸဝ်ႈၵႃးၶဝ်ၵေႃႈ မႃးပိုင်ႈဢိင်ၼမ်ႉတီႈၼႆႈၼေႃႈ။ သဵၼ်ႈတၢင်း ၵဵင်းတွင်း မိူင်းၼၢႆးၼႆႉၶႃႈၼႆႉ ၼႂ်းထိူၼ်ႇၼႂ်းႁူၺ်ႈလူင် ၼမ်ႉႁမ်ႉလႆလူင်း ဢႃႇ ၸူးတၢင်းလူင်ၶႃႈၼေႃႈ သဵၼ်ႈတၢင်းလူင် မိူင်းၼၢႆးလႄႈ ၵဵင်းတွင်းၼႆႉ ပီႈၼွင်ႉႁဝ်း လူတ်ႉႁဝ်းၵႃးၵေႃႈမႃး ၵေႃႈမႃးဢၢပ်ႇမႃးၵိၼ် ၸဵမ်ဝူဝ်း ၸဵမ်သတ်း ၸဵမ်ၵူၼ်း တင်းမူတ်းတင်းၼေႃႈ လႆႈပိုင်ႈဢိင်ၼမ်ႉတီႈၼႆႈၼႆႉ ႁဝ်းၶႃႈမႃးႁဵတ်းလူႇၼႆႉဢေႃႈ။ ဢၼ်ၼၼ်ႉ ၵိၼ်ၶဝ်ႈမႃးၼႆႉလႃႈ၊ မႃးၼင်ႈႁိမ်းၼႆႉလႄႈ၊ မႃးၼင်ႈႁိမ်းၼႆႉ၊ မႃးၼင်ႈဢူႈလူဝ်ႇၼႆႉ ဢဝ်တၢင်ႇၼင်ႈတီႈၼႆႈမႃး။ ၸဝ်ႈလမ်ႇၸဝ်ႈလၢႆးၶဝ် ၸဝ်ႈၶိင်းၸဝ်ႈလၢႆးၶဝ် ဢၶႃႈ ၸဝ်ႈၶိင်းၽိတ်ႈမွၵ်ႇဢဝ် ၸဵမ်ဢၼ် ၸဝ်ႈပေႃႈဝၢၼ်ႈ ၸဝ်ႈပေႃႈမိူင်း ၸဵမ်ဢၼ်ၸဝ်ႈပေႃႈ ၸဝ်ႈပေႃႈၵျွင်း ၸဝ်ႈပေႃႈႁွင်ႇပေႃႈၸၢၼ်း ၸဵမ်ဢၼ်ၸဝ်ႈမိူင်းလူင် ႁူဝ်ၼၢႆး ၸဝ်ႈမိူင်းလူင် ဢၢႆႈ ၸဝ်ႈမိူင်းလူင်လဝ် ၸဝ်ႈမိူင်းလူင် ၸဝ်ႈမိူင်းလူင် ၸဝ်ႈသိၶမ်း တင်းဢၼ်ၸဝ်ႈၸဝ်ႈၶုၼ်လူင် ၸဝ်ႈၼၼ်ႉၸဝ်ႈၼၼ်ႉ ၽိတ်ႈမွၵ်ႇဝႃႈ သုင်းသွင်ႇဢႃႇႁႃႇရ ၵူႈၸိူဝ်ႉၵူႈမဵဝ်းယဝ်ႉလႄႈ ၸဝ်ႈဢၼ်ပဵၼ်ၸဝ်ႈၼၼ်ႉၸဝ်ႈၼၼ်ႉ ဝႃႈမႃးယူႇ သၢင်ႈၵိၼ်သၢင်ႈ ယူႇ ၸဵတ်းၸဵတ်းၼႆႉၼႆႉ ဢဝ်ႁိုဝ်ၵေႃႈႁႅင်ႈ ႁႅင်ႈၵေႃႈႁိုဝ် ဝႃႈႁိုဝ်ႁဝ်းၶႃႈ ပေႃးလႆႈၼင်ႈၵိၼ်လႆႈယူႇ ႁဝ်းလႆႈဢၼ်ၵုသူဝ်ႇ ဢၵျူဝ်းႁဝ်းၶႃႈ ၵူႈၵူႈ ၵူႈၵေႃႉ မၼ်းပဵၼ်ၽီပဵၼ်ၵူၼ်းပဵၼ်သတ်း ၵႂႃႇတင်းသဵင်ႈ လဵဝ်မၼ်းၵူၼ်းမူႇၵႂၢႆးၼႆႉၵေႃႈ ႁႂ်ႈလႆႈၵိၼ်လိူင်ႇလိူင်ႇ လိူင်ႇလိူင်ႇ ၼႆႉ မၼ်းၵေႃႈ မၢင်တီႈၵေႃႈ